ၵူၼ်းႁဵတ်းတၢင်းလီ တူၵ်းငရၢႆး ၶဝ်ဝႃႈ၊ ၵူၼ်းဝဵတ်းပႃ သမ်ႉလႆႈၶိုၼ်ႈမိူင်းၽီ ၶဝ်ဝႃႈၼေႃႈ။ ၵူၼ်းၼႃႇ ဝူၼ်ႉမႃး ႁဵတ်းႁိုဝ် ၵူၼ်းႁဵတ်းတၢင်းလီ သမ်ႉဝႃႈလႆႈၵႂႃႇတူၵ်းငရၢႆး၊ ၵူၼ်းဝဵတ်းပႃ သမ်ႉဝႃႈလႆႈၶိုၼ်ႈမိူင်းၽီ ၼႆၶဝ်ဝႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈ ၸၢႆးပဝ်ႇလႅင်းၼႆၶႃႈၼေႃႈ။ ၶႃႈ ၸၢႆးပဝ်ႇလႅင်းၵေႃႈ ဢဝ်လွင်ႈႁဵတ်း ၵူၼ်းႁဵတ်းတၢင်းလီ လႆႈတူၵ်းငရၢႆး၊ ၵူၼ်းဝဵတ်းပႃ သမ်ႉလႆႈၶိုၼ်ႈမိူင်းၽီ ၶဝ်ဝႃႈ။ ၵူၼ်းဢၼ်ႁဵတ်းတၢင်းလီၼႆႉ သမ်ႉၵႂႃႇႁၼ်ၵူၼ်းဝဵတ်းပႃ ၶဝ်ဝႃႈ။ မႂ်းၼႆႉ ဢမ်ႇမီးတၢင်းႁူႉ ဢမ်ႇမီးတၢင်းႁၼ်၊ ဝၼ်းသိၼ် ဝၼ်းတြႃး ဝၼ်းၽြႃးတြႃးၵေႃႈ မႂ်းဢမ်ႇႁူႉၼႆ။ ၵဝ်ၼႆႉပဵၼ်ၵူၼ်းဢၼ်မီးသိၼ်မီးထမ်း ၶဝ်ဝႃႈ။ ၵူၼ်းဢၼ်ၵႂႃႇႁဵတ်းတၢင်းလီၼၼ်ႉ သမ်ႉဝႃႈၼႆဝႃႈ။ ၵမ်းၼႆႉ ၵူၼ်းဝဵတ်းပႃၼၼ်ႉ သမ်ႉၵႂႃႇႁၼ်ပိူၼ်ႈႁဵတ်းတၢင်းလီၵႂႃႇၼႃႇ၊ ၵႂႃႇႁၼ်ပိူၼ်ႈႁဵတ်းတၢင်းလီယဝ်ႉၼႃႇ သမ်ႉဝူၼ်ႉ ႁၼ်ပိူၼ်ႈႁဵတ်းတၢင်းလီၼႆႉ သႃႇထု ဢၼုမေႃးတၼႃႇ ၵုသူဝ်ႇၸွမ်းသူၸဝ်ႈၶႃႈ ၼႆဝႃႈ။ ၵဝ်ၶႃႈတႄႉဝႃႈ ပဵၼ်ၵူၼ်းဢမ်ႇလီ ၼႆဝႃႈ။ ပေႃးၵဝ်ၶႃႈဢမ်ႇႁဵတ်းၵေႃႈ ပေႃႈၵဝ် ပေႃးၵဝ်ၶႃႈဢမ်ႇဝဵတ်းပႃမိူဝ်ႈၼႆႉၵေႃႈ ပေႃႈၵဝ်ၶႃႈတေဢိုပ်းတၢႆ မႄႈၵဝ်ၶႃႈတေဢိုပ်းတၢႆ ၼႆၶဝ်ဝႃႈ။ သႃႇထု ဢၼုမေႃးတၼႃႇ ၸွမ်းၵူၼ်းဢၼ်ၵႂႃႇႁဵတ်းတၢင်းလီၶႃႈၼႃႈ ၼႆၶဝ်ဝႃႈ။ ၵူၼ်းဢၼ်ႁဵတ်းတၢင်းလီ သမ်ႉဢမ်ႇႁူႉ သုၼ်ႇၸိူဝ်းၼႆႉ ဢမ်ႇႁူႉၽြႃး ဢမ်ႇႁူႉတြႃး ၼႆၶဝ်ဝႃႈၼေႃႈ။ ၶႃႈမီးလၢႆးသူတ်း ၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ၽူႈသူၼ်ၸႂ်ႁၼ်ႁူႉၽၢပ်ႈၵႂႃႇ ပဵၼ်ဝူင်းပဵၼ်ဝူင်း သီၵွင်ၵွင်ၼၼ်ႉၵေႃႈ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်ထိုင်ၼႆၶႃႈ မႃးယွၼ်းၽဵင်းၵႂၢမ်းၵေႃႈလႆႈၶႃႈ ၵူႈၵေႃႉၶႃႈၼေႃႈ။ ၾၢၵ်ႇတိတ်းတၢမ်းၶႃႈႁဝ်း ၸၢႆးပဝ်ႇလႅင်းၽွင်ႈၶႃႈၼေႃႈ။ ၾၢၵ်ႇတိတ်းတၢမ်းတၢင်း ၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉ ၼႆၶႃႈၼေႃႈ။ တၢင်းယူႇထုပ်ႉ သမ်ႉပဵၼ်ဝႆႉၸိုဝ်ႈၽႃႇသႃႇဢင်းၵိတ်ႉ ၼႆၶႃႈၼေႃႈ။ ၸၢႆးပဝ်ႇလႅင်း ၼႆၶႃႈၼေႃႈ။ ပဵၼ်ႁၢင်ႈၼႆၶႃႈၼေႃႈ။ ZAI ၸၢႆး ၼႆၶႃႈၼေႃႈ။ BAO ပဝ်ႇ ၼႆၶႃႈၼေႃႈ။ ၸၢႆးပဝ်ႇ ၼႆၶႃႈၼေႃႈ။ LENG လႅင်း ၸၢႆးပဝ်ႇလႅင်း ၼႆၶႃႈၼေႃႈ။ တၢင်းယူႇထုပ်ႉၶႃႈၼေႃႈ။ တၢင်းတိၵ်ႉတွၵ်ႉ သမ်ႉပဵၼ်ဝႆႉလိၵ်ႈတႆးလႄႈလိၵ်ႈထႆး ၼႆၶႃႈၼေႃႈ။ ပဵၼ်ႁွင်ႉဝႃႈ ၸၢႆးပဝ်ႇလႅင်းၶႃႈၼေႃႈ။ လိၵ်ႈတႆးယူႇတၢင်းၼႃႈ လိၵ်ႈထႆးယူႇတၢင်းလင် ၼႆၶႃႈၼေႃႈ။ ၾၢၵ်ႇတိတ်းတၢမ်းၵၼ်မႃးၽွင်ႈၶႃႈၼေႃႈ။ တၢင်းၾဵတ်ႉပုၵ်ႉ သမ်ႉပဵၼ်ဝႆႉလိၵ်ႈတႆး ၼႆၶႃႈၼေႃႈ။ ၸိုဝ်ႈႁွင်ႉ ၸၢႆးပဝ်ႇလႅင်း ၵူၺ်းၼင်ႇၵဝ်ႇၶႃႈၼေႃႈ။ ၶူၼ်ႉႁႃၵၼ်လႆႈၶႃႈၼေႃႈ။ ၾၢၵ်ႇၵူတ်းလၢႆႉ ၵူတ်းသျႄးၽွင်ႈၶႃႈၼေႃႈ ၵူႈၵေႃႉၶႃႈၼေႃႈ ၽူႈႁၼ်ၶလိပ်ႉၶႃႈၼေႃႈ။ ပေႃးထုၵ်ႇဢူၵ်းထုၵ်ႇၸႂ်ၵေႃႈ ၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈၼေႃႈ ၵူႈၵေႃႉၶႃႈၼေႃႈ။